မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 3 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ မိူင်းဢင်းၵိတ်ႉ တေမီးလွင်ႈပိၼ်ႇပၢႆႇလႅၵ်ႈလၢႆႈ လွင်ႈႁဵတ်းဢွၵ်ႇငိုၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ပၢၼ်ယေးငိုၼ်းသီၶဵဝ် ပိုၼ်ၽၢဝ်ႇတေပိၵ်ႉၸူဝ်ႈၶၢဝ်း။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းၶႃႈၵႂႃႇထွမ်ႇတူၺ်းၶၢဝ်ႇတီႈမိူင်းဢင်းၵိတ်ႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇယေးငိုၼ်းၵၢင်မိူင်းဢင်းၵိတ်ႉၶႃႈ လႆႈတႅပ်းတတ်းသဵၼ်ႈၸႂ် တေမီးလွင်ႈပိၼ်ႇပၢႆႇလႅၵ်ႈလၢႆႈ လွင်ႈႁဵတ်းဢွၵ်ႇငိုၼ်းၼႆၶႃႈဢေႃႈ။ တေမီးလွင်ႈပိၼ်ႇပၢႆႇလႅၵ်ႈလၢႆႈၸိူင်ႉႁိုဝ် လွင်ႈတၢင်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃ။ တွၼ်ႈထီႉၼိုင်ႈၶႃႈ ပိၼ်ႇလုၵ်ႉတီႈႁၢင်ႈၵူၼ်း ႁဵဝ်ၵေႃႈ ဢဝ်ႁၢင်ႈတူဝ်သတ်းၼႆႉမႃးတႅၼ်းတၢင်။ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ႁၢင်ႈငိုၼ်းဢင်းၵိတ်ႉ ငိုၼ်းပွၼ်းၶႃႈၼေႃႈ တေမီးႁၢင်ႈၵူၼ်း လွင်ႈယႂ်ႇလွင်ႈယႂ်ႇၼႂ်းပိုၼ်း ဢမ်ႇဝႃႈတေပဵၼ် ၽူႈၶူၼ်ႉၶႂႃႉ ၵူၼ်းတႅမ်ႈလိၵ်ႈ ၽူႈၼမ်း လႄႈ ၶိူဝ်းႁေႃၶမ်း လႄႈ ၸိူဝ်းၼႆႉ။ ၵူၺ်းၵႃႈဝႃႈ ငိုၼ်းဢၼ်တီႈတေႁဵတ်းဢွၵ်ႇသႅၼ်းမႂ်ႇၼႆႉတႄႉၵေႃႈ တေဢဝ်ၶႅပ်းႁၢင်ႈသတ်းပႃႇ လႄႈ ႁၢင်ႈမွၵ်ႇႁၢင်ႈမႆ ဢၼ်ဢွၵ်ႇၼႂ်းပိုၼ်ႉတီႈမိူင်းဢင်းၵိတ်ႉၼၼ်ႉ မႃးသႂ်ႇတႅၼ်းတၢင်ၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဝႃႈၸိူင်ႉၼၼ်လႃႇ ပေႃးဝႃႈၼႆၸိုင်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ မၼ်းမီးယူႇသၢမ်လွင်ႈသၢမ်တၢင်းၼႆၶႃႈဢေႃႈ။ တွၼ်ႈထီႉၼိုင်ႈတႄႉၵေႃႈ ပိူဝ်ႈတႃႇသၢင်ႈလွင်ႈဢွမ်ႇလွမ်ႈၽွမ်ႉၵၼ်ၵူၼ်းၼႂ်းမိူင်းၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃး ဢၼ်ဢဝ်ႁၢင်ႈၵူၼ်းမႃးသႂ်ႇတီႈငိုၼ်းၼၼ်ႉၼႆ မၼ်းၵေႃႈမီးတရႃႇမႃႇၶႃႈၼေႃႈ မီးလွင်ႈထဵင်ၵၼ်ၵႂႃႇထဵင်ၵၼ်မႃးဝႃႈ ၵိုင်ႇငၢမ်ႇယူႇႁႃႉ ႁႅင်းဢဝ်ႁၢင်ႈၵေႃႉၼႆႉမႃးသႂ်ႇ ႁႅင်းဢမ်ႇဢဝ်ႁၢင်ႈၵေႃႉၼႆႉမႃးသႂ်ႇဝႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ မၼ်းၵေႃႈႁဵတ်းႁႂ်ႈမီးၵူၼ်းၵျိူၵ်ႈၵေႃႈမီး ဢမ်ႇၵျိူၵ်ႈၵေႃႈမီးဝႃႈ သင်ဝႃႈႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပေႃးဝႃႈဢဝ်သၽႃႇဝ မိူၼ်ၸိူင်ႉၼင်ႇ ႁၢင်ႈတူဝ်သတ်းဝႃႈ ႁၢင်ႈမွၵ်ႇႁၢင်ႈမႆမႃးသႂ်ႇတႄႉၵေႃႈ လႅပ်ႈတေလူတ်းယွမ်းလႆႈ ပၼ်ႁႃပတိၶၢတ်ႈၼႂ်းတွၼ်ႈၼႆႉ။ ယွၼ်ႉၵွပ်ႈပိူဝ်ႈဝႃႈ တူဝ်သတ်းဝႃႈ တူၼ်ႈမႆႉတူၼ်ႈတွၵ်ႇဝႃႈၼႆတႄႉၵေႃႈ မၼ်းပဵၼ်လွင်ႈတီႈဢၼ်ၵူၼ်းတင်းၼမ်ႁၵ်ႉလႄႈ ၶဝ်ႈထိုင်လႆႈငၢႆႈ မၼ်းဢမ်ႇၸႅၵ်ႇၽႄၾၢႆႇၼၼ်ႉၾၢႆႇၼႆႉ ႁဵတ်းၼႆဢေႃႈ။ ထီႉသွင်ၼႆႉၵေႃႈ ပိူဝ်ႈတႃႇႁူၺ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁၼ်ထိုင်ၵႃႈၶၼ်သၽႃႇဝသိင်ႇဝႅတ်ႉလွမ်ႉၼႆၶႃႈ။ လူင်ပွင်ၸိုင်ႈဢင်းၵိတ်ႉၶႃႈၵေႃႈ ၶႂ်ႈၸႂ်ႉဢၼ်ပဵၼ်မၢင်ငိုၼ်းၼႆႉၶႃႈၼႃ ပဵၼ်သိုဝ်ႇၵၢင် ပိူဝ်ႈတႃႇပၼ်ၾၢင်ႉတိုၼ်း ၵူၼ်းဝၢၼ်ႈၵူၼ်းမိူင်း ႁႂ်ႈႁၼ်ထိုင်ၵႃႈၶၼ်ၶူဝ်းတိုၼ်းသၽႃႇဝ သတ်းပႃႇ တူၼ်ႈမႆႉတူၼ်ႈတွၵ်ႇဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ ပိူဝ်ႈတႃႇလွင်ႈႁူမ်ႇ လွင်ႈလွတ်ႈၽေး တေလႆႈဝႃႈၸိူင်ႉၼႆၼေႃႈ။ ဢၼ်တီႈဝႃႈဢဝ်ႁၢင်ႈတူဝ်သတ်းမႃးသႂ်ႇတီႈၼႂ်းငိုၼ်းၼႆႉၶႃႈၼေႃႈ ဢၼ်ပဵၼ်လၢႆးသတ်းၼႆႉ မၼ်းၵေႃႈမီးလၢႆလၢႆးလၢႆသႅၼ်းၶႃႈၼေႃႈ။ ဢမ်ႇဝႃႈတေပဵၼ်ၶူၼ်သတ်းဝႃႈ လၢႆးဝႂ်မႆႉ ႁၢင်ႈမွၵ်ႇဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၶႃႈ။ မၼ်းႁဵတ်းႁႂ်ႈၵူၼ်းတီႈဢၼ်ၶဝ်လွမ်ႁဵတ်းငိုၼ်းတူႉငိုၼ်းပွမ်ယိူင်ႈႁဵဝ်ၵေႃႈ ဢိတ်ႇဢွၵ်ႇမႃး ႁႂ်ႈမၼ်းပေႃးလႆႈမိူၼ်ငိုၼ်းတႄႉၼၼ်ႉတႄႉ မၼ်းတေယၢပ်ႇၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ လႅပ်ႈတေပဵၼ်တူဝ်သတ်းမဵဝ်းလႂ်ၼေႃႈ ဢၼ်တေမီးႁၢင်ႈၶဝ်ယူႇၼႂ်းႁၢင်ႈမၢင်ငိုၼ်းဢင်းၵိတ်ႉၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ယင်းဢမ်ႇပႆႇႁၼ်ၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇပဵၼ်တၢင်းၵၢၼ်ၶႃႈၼႃႇ ဝႃႈမၢင်ၼၼ်ႉတေသႂ်ႇႁၢင်ႈဢၼ်ၼၼ်ႉဢၼ်ၼႆႉ ဝႃႈၼႆသေတႃႉ ၵူၺ်းၵႃႈဝႃႈ လွမ်တူၺ်းတႄႉ လႅပ်ႈတေပဵၼ်ႁၢင်ႈၼူၵ်ႉၼႆဝႃႈၼႃႇ။ ၼူၵ်ႉႁုင်ႉ ၼူၵ်ႉႁုင်ႉၼေႃႈ ၵႂၢမ်းတႆးႁွင်ႉၼူၵ်ႉႁုင်ႉၼေႃႈ။ ယဝ်ႉၵေႃႈ မီးထႅင်ႈၵႂၢင် ၵႂၢင်လႅင် မွၵ်ႇမႆႉၼႂ်းပႃႇထိူၼ်ႇ ဢၼ်ဢွၵ်ႇတီႈမိူင်းဢင်းၵိတ်ႉ လႄႈ ၸိူဝ်းၼႆႉၼႆဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ် ပေႃးၼၼ် ႁၢင်ႈၶုၼ်ႁေႃၶမ်းၶႃႈလူး ၸွင်ႇတေမီးၶႃႈၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ တွပ်ႇဝႃႈ ယင်းမီးယူႇၼႆၶႃႈဢေႃႈ။ ငိုၼ်းၼႆႉ မၼ်းတေမီးၾၢႆႇၼႃႈၾၢႆႇလင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ငိုၼ်းၾၢႆႇၼိုင်ႈၼႆႉတႄႉၵေႃႈ တေမီးႁၢင်ႈၶုၼ်ႁေႃၶမ်းၸဝ်ႈထီႉသၢမ်ၼႆၶႃႈ။ ယဝ်ႉၵေႃႈ ထႅင်ႈၾၢႆႇၼိုင်ႈၼႆႉတႄႉၵေႃႈ တေပဵၼ်ႁၢင်ႈတူဝ်သတ်း လႄႈ ႁၢင်ႈမွၵ်ႇ ႁၢင်ႈမႆမႆႉ ၸိူင်ႉၼင်ႇတီႈဢၼ်ဝႃႈမႃးၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပီႈၼွင်ႉၶႃႈလူး ၶႂ်ႈႁႂ်ႈႁၢင်ႈငိုၼ်းၼႆႉ ပဵၼ်ႁၢင်ႈဢီႈသင်ၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈပၢၼ်ႇယေးငိုၼ်းၼႆဢေႃႈ။ ဢမ်ႇႁူႉဝႃႈပီႈၼွင်ႉႁဝ်းၶႃႈ ၸႂ်ႉပၢၼ်ႇယေးငိုၼ်းဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်ယူႇဝႆႉတီႈမိူင်းထႆးသေၵေႃႈ ၸႂ်ႉဝႆႉပၢၼ်ႇယေးငိုၼ်းသီၶဵဝ် ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၶေႇပႅင်ႉ ထၼႃးၶၢၼ်းၵသိၵွၼ်းထႆးၼႆၶႃႈဢေႃႈ။ တၢင်းၾၢႆႇပၢၼ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးပွင်ႇလႅင်း ထိုင်ပၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဝႃႈတၢင်းၾၢႆႇပၢၼ်ႇၼႆႉၼႆ တေပိၵ်ႉၸူဝ်ႈၶၢဝ်း ပိူဝ်ႈတႃႇပူၵ်းပွင်ႁႂ်ႈမၼ်းလီလိူဝ်ဢွၼ်တွၼ်းလိူဝ်သေၵဝ်ႇၶႃႈ။ ၶိင်ႇၶၢဝ်းယၢမ်းဢၼ်တေပိၵ်ႉၼႆႉ ပဵၼ်ဝၼ်းထီႉ 15 လိူၼ်ထူၼ်ႈထီႉ 3 ပီ 2026 ပဵၼ်ဝၼ်းတိတ်ႉၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ် 1 မူင်း တေႃႇပေႃးထိုင် 6 မူင်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၶႃႈၶဝ် ၸၢင်ႈလႆႈႁပ်ႉႁူႉ ႁဵဝ်ၵေႃႈ ႁၢင်ႈႁႅၼ်းဝႆႉလူင်ႈၼႃႈသေၵမ်းၼႆၶႃႈ။ ၼႂ်းဝၼ်းၼၼ်ႉၼႆႉၼႆ ပီႈၼွင်ႉႁဝ်းၶႃႈ တေဢမ်ႇၸၢင်ႈႁဵတ်းဢီႈသင်လႆႈလၢႆလၢႆၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈၼေႃႈ။ ထီႉၼိုင်ႈၼႆႉတႄႉၵေႃႈၼႆ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ တေၽၢၵ်ႇၶႃႈ တေထွၼ် တေဢူၼ်း တေတိူမ်းငိုၼ်းၾူၼ်း လႄႈ ၸၢႆႇၵႃႈပိၼ်း မိူၼ်ၸိူင်ႉၼင်ႇ ၵႃႈၼမ်ႉၵႃႈၾႆး ၵႃႈတၢင်ႇၸိူဝ်ႉတၢင်ႇမဵဝ်း လႄႈ ၸိူဝ်းၼႆႉၼႆႉ ဢမ်ႇလႆႈယဝ်ႉၼႆၶႃႈၼေႃႈ ဢမ်ႇလႆႈၼႆၶႃႈ။ ထႅင်ႈဢၼ်ၼိုင်ႈတႄႉၵေႃႈၼႆ ႁပ်ႉဢူၼ်းငိုၼ်း ဢၼ်လုၵ်ႉမႃးတီႈပၢၼ်ႇထၼႃးၶၢၼ်းတၢင်ႇတီႈၼေႃႈ မိူၼ်ၸိူင်ႉၼင်ႇ ပၢၼ်ႇမၼ်းၵေႃႈတေမီးလၢႆလၢႆမဵဝ်း လၢႆလၢႆသဵၼ်ႈၼၼ်ႉၶႃႈၼႃႇ။ ၼႂ်းၶိင်ႇၶၢဝ်းယၢမ်းတီႈဢၼ်ဝႃႈမႃးၼၼ်ႉၼႆ ပိူၼ်ႈဢူၼ်းမႃးၼႆၵေႃႈ မၼ်းတေဢမ်ႇလႆႈၼႆၶႃႈၼေႃႈ ႁပ်ႉဢူၼ်းဢမ်ႇလႆႈၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈၼႆ သၵႅၼ်ႇ QR ၶူတ်ႉ ပိူဝ်ႈတႃႇၸၢႆႇၵႃႈတၢင်းၵိၼ်တၢင်းယမ်ႉ ၵႃႈၵုၼ်ႇၵႃႉ လႄႈ ၸိူဝ်းၼႆႉၵေႃႈ ဢမ်ႇလႆႈၼႆဢေႃႈ ပီႈၼွင်ႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ထွၼ်ငိုၼ်း ထွၼ်တူဝ်ငိုၼ်း ဢဝ်ပၢတ်ႇၶရေႇတိတ်ႉၼႆၶႃႈၼႃႇ ဢဝ်ပၢတ်ႇၶရေႇတိတ်ႉၵသိၵွၼ်း ႁႄႉၵေႃႈ ပၢတ်ႇၶရေႇတိတ်ႉၵသိၵွၼ်း ဢမ်ႇၼၼ်ၵေႃႈ ပၢတ်ႇငိုၼ်း ဢၼ်ၼႆႉၶႃႈၼႃႇ ဢၼ်ပဵၼ်ၵၢတ်ႉၼႆႉၶႃႈၼႃႇ ၵႂႃႇထွၼ်ဢဝ်တူဝ်ငိုၼ်းၵေႃႈဢမ်ႇလႆႈၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးပွင်ႇလႅင်းၼႄပၼ်ပီႈၼွင်ႉႁဝ်းၶဝ်ၶႃႈၼေႃႈ ႁႂ်ႈပေႃးၸၢင်ႈလႆႈႁပ်ႉႁူႉသေၵေႃႈ ႁႂ်ႈႁၢင်ႈႁႅၼ်းဝႆႉလူင်ႈၼႃႈၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၢင်ၵေႃႉၼႆႉၵေႃႈ တေၸႂ်ႉၼႂ်းၾူၼ်းႁႂ်ႈၼႆၶႃႈၼေႃႈ ဢမ်ႇဝႃႈတေၵႂႃႇၵၢတ်ႇ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ပေႃးဝႃႈသိုဝ်ႉယဝ်ႉၸၢႆႇယဝ်ႉၼႆၵေႃႈ ဢဝ်ၾူၼ်းၼႆႉသၵႅၼ်ႇၸၢႆႇႁႂ်ႈၼႆၼႃႇ။ မိူၼ်ၼင်ႇ ပေႃႈၵႃႉမႄႈၶၢႆၶဝ်ၼေႃႈ လုၵ်ႉၵႂႃႇၵၢတ်ႇ ၸဵမ်ၸဝ်ႉၸဵမ်ၸဵဝ်းၼႆ ပေႃးဢမ်ႇလႆႈႁပ်ႉႁူႉၶၢဝ်ႇၼႆ ၽိူဝ်ႇဝႃႈတေၸၢႆႇငိုၼ်းၼေႃႈ သမ်ႉၸၢင်ႈၸႂ်ႉဢႅပ်ႉၼႆ မၼ်းတေယၢပ်ႇၽိုတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးပွင်ႇလႅင်းပၼ်ပီႈၼွင်ႉၶႃႈၵႂႃႇၼႆဢေႃႈ။ ပေႃးဝႃႈႁဝ်းၶႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ပၢၼ်ႇယေးငိုၼ်းၼႆႉၶႃႈၼႃႇ မိူဝ်ႈလဵဝ်ၵေႃႈ မၼ်းမီးလွင်ႈဢၼ်လီသူၼ်ၸႂ် လီၶဝ်ႈၸႂ်လၢႆလၢႆလွင်ႈ ႁႄႉဝၼ်းဝၼ်းၶႃႈၼႆၵေႃႈ တေဢဝ်မႃးပွင်ႇလႅင်းပၼ် ၾၢင်ႉတိူၼ်ထိုင်ပၼ်ပီႈၼွင်ႉႁဝ်းၶႃႈၵႂႃႇၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈၶၢဝ်းၵွၼ်ႇပူၼ်ႉမႃး တီႈဢၼ်ၶႃႈႁဝ်းယၢမ်ႈဢဝ်မႃးလၢတ်ႈမႃးပၼ်ၾၢင်ႉပီႈၼွင်ႉၶႃႈၼၼ်ႉ မၼ်းမီးၵူၼ်းၺႃးယဝ်ႉၶႃႈၼႃႇ။ ပီႈၼွင်ႉၼႂ်းတူင်ႇဝူင်းတႆးႁဝ်းၶႃႈ ဢၼ်ၺႃးပၢၼ်ႇမႃးၼႆၼၼ်ႉၵေႃႈ ၺႃးယဝ်ႉၼႆၶႃႈၼေႃႈ။ မီးၵူၼ်းၺႃးၸိူင်ႉၼႆၶႃႈၵႂႃႇ။ ပေႃးဝႃႈၺႃးယဝ်ႉၼႆ တႃႇတေၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် တႃႇတေၵႂႃႇဢဝ်ငိုၼ်းၶိုၼ်းၼႆႉ ငိၼ်းဝႃႈမီးလွင်ႈၵပ်ႉၵိၼ်းလၢႆၸိူဝ်ႉလၢႆပိူင်ႁဵတ်းၼႆၶႃႈၼႄႇ။ ဢၼ်ၼႆႉၵေႃႈ တေၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်းႁေ ႁေဝၼ်းဝၼ်း တေဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄၵၼ်ၶႃႈၼေႃႈ ဝႃႈႁဝ်းၶႃႈတေလႆႈႁဵတ်းၸိူင်ႉႁိုဝ် ၼိုင်ႈ သွင် သၢမ် မိူၼ်ၼင်ႇဝႃႈ ပိူၼ်ႈမႃးႁႂ်ႈႁဝ်းၶႃႈပိုတ်ႇမႅင်ႇပၢၼ်ႇပိူၼ်ႈႁႃႉ ႁဝ်းၶႃႈၵႂႃႇၸၢင်ႈပိူၼ်ႈပိုတ်ႇပၼ်ႁဝ်းႁႃႉ ႁဝ်းၶႃႈၵႂႃႇၸူးပိူၼ်ႈပိုတ်ႇပၼ်ႁဝ်းႁႃႉ လႄႈၸိူဝ်းၼႆႉႁဵတ်းၼႆၼႃႇ။ ပေႃးယဝ်ႉၵေႃႈ ႁဝ်းၶႃႈပႂ်ႉတူၺ်းၶႃႈၼေႃႈဝႃႈ ဝၢႆးလင်ႁေ ဝၼ်းထီႉ 15 ၼႆႉ မၼ်းတေမီးလွင်ႈပဵၼ်ပၢႆးလႅၵ်ႈလၢႆႈၸိူင်ႉႁိုဝ်ဢွၵ်ႇမႃးထႅင်ႈႁဵတ်းၼႆၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈပိၵ်ႉႁေၵေႃႈ ပတ်းပူမူၼ်ႉမႄးၼႆႉ ပိူၼ်ႈၵေႃႈတေ မၼ်းႁႂ်ႈမၼ်းပေႃးလီလိူဝ်ဢွၼ်ၼၼ်ႉၶႃႈၼႃႇၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။